မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 1 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ ၵူၼ်းႁိမ်းႁွမ်းတူဝ်ႁဝ်းၶႃႈ မၢင်ၵေႃႉၼၼ်ႉ ဢမ်ႇပေႃးၶႂ်ႈႁႂ်ႈႁဝ်းလႆႈလီလႆႈပဵၼ်ၼႆၶႃႈဢေႃႈ။ မၢင်ၵေႃႉမၢင်ၵူၼ်းၼႆႉၶႃႈၼေႃႈ ၵေႃႈတေဝူၼ်ႉၶူင်သၢင်ႈ ႁဵတ်းသၢင်ႈသင်သေမဵဝ်းမဵဝ်းၼႆၶႃႈ။ လွမ်ႁႃတူၺ်းလွင်ႈဝႃႈ ႁဵတ်းၽိတ်းႁဵတ်းပိူင်ႈၵေႃႈဢမ်ႇမီး။ ၵူၺ်းၵႃႈဝႃႈ ယွၼ်ႉပိူဝ်ႈသင်လႄႈ ၵူၼ်းမၢင်ၵေႃႉၼႆႉ ၶဝ်ၵေႃႈဢမ်ႇလႆႈၸႂ် ဢမ်ႇၵမ်ႉထႅမ် ဢမ်ႇပၼ်ႁႅင်း ၵူၺ်းဢမ်ႇၵႃး ႁႃလၢႆးတၢင်း သႄႉသွမ်းသႄႉၼႄး သေႃႇသူၼ်း ႁႂ်ႈႁၼ်ၽိတ်းႁၼ်ပိူင်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆႁဵဝ်ႈၵေႃႈ ထိုင်တီႈၵူၼ်းမၢင်ၵေႃႉၼႆႉၼႆ သမ်ႉပေႃးယွမ်းၵၢၼ်ႉသေၵေႃႈ ဢမ်ႇၶႂ်ႈၶူင် ဢမ်ႇၶႂ်ႈသၢင်ႈ ႁဵတ်းသင် ႁဵတ်းၸိူင်ႉၼႆၵေႃႈ မီးၼၼ်ႉၶႃႈၼႃႇၼေႃႈ။ ယုမ်ႇယမ်ဝႃႈ ပီႈၼွင်ႉၶႃႈ မၢင်ၵေႃႉၵေႃႈ ယင်းယၢမ်ႈႁူပ်ႉထူပ်းၺႃး ၼႂ်းၽဝၸၢတ်ႈပၢၼ်တူဝ်ၸဝ်ႈၵဝ်ႇ ဢမ်ႇၼၼ်ၵေႃႈ ယၢမ်ႈႁၼ်ၵေႃႈ တေၸၢင်ႈမီးၼႆၶႃႈၼေႃႈ။ ၼႂ်းတွၼ်ႈၼႆႉၼႆႉ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း လွၼ်ႉမွၼ်းၵႂၢမ်းႁူဝ်ၼိုင်ႈၶႃႈ တႅမ်ႈဝႆႉၵဵဝ်ႇလူၺ်ႈလွင်ႈဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ ၵူၼ်းဢၼ်ယူႇႁိမ်းႁွမ်းႁဝ်းၶႃႈ မၢင်ၵေႃႉမၢင်ၵူၼ်းၼၼ်ႉ ၶဝ်ဢမ်ႇၶႂ်ႈႁႂ်ႈႁဝ်းလႆႈလီလႆႈပဵၼ်။ မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ မၼ်းငၢႆးမိူၼ်ၼင်ႇ တၢင်းထႆးၶဝ်တေႁွင်ႉဝႃႈ ทฤษฎีถังปู တၢင်းဢင်းၵိတ်ႉတေႁွင်ႉဝႃႈ Kappa's Trolley ၼႆၶႃႈ။ တၢင်းတႆးႁဝ်းတႄႉၵေႃႈ တေႁွင်ႉဝႃႈ ပူယူႇၼႂ်းပုင်းၼႆၶႃႈယဝ်ႉၼေႃႈ။ ဢမ်ႇၼၼ်ၵေႃႈ ၶိူဝ်းပူ ၾိင်ႈယၢမ်ႈပူ ဢၼ်ဝႃႈၼၼ်ႉၶႃႈဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မိူၼ်ၼင်ႇပူလၢႆလၢႆတူဝ် ယူႇဝႆႉတီႈၼႂ်းပုင်း မိူဝ်ႈႁၼ်ပူတူဝ်ၼိုင်ႈၶႃႈၼေႃႈ ၶတ်းၸႂ်ၵၢၼ်းဢွၵ်ႇမႃးၼႆၸိုင် ပူတၢင်ႇတူဝ်ၼႆႉၵေႃႈ ၶတ်းၸႂ်ၸၼ်ဢဝ်ပူတူဝ်ၼၼ်ႉ တူၵ်းလူင်းမႃးတီႈၼႂ်းၵူၼ်ႈပုင်းၼၼ်ႉၶိုၼ်းဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတႅၵ်ႈၼိူင်းၼႂ်းၽဝၸၢတ်ႈပၢၼ်ၵူၼ်းႁဝ်း ပေႃးဝႃႈၼႆၸိုင်ၼႆ ၵူၼ်းႁိမ်းႁွမ်းတူဝ်ႁဝ်း မၢင်ၵေႃႉမၢင်ၵူၼ်းၼႆႉ ပိူၼ်ႈၵေႃႈႁူမ်ၸူမ်းႁပ်ႉတွၼ်ႈ မိူဝ်ႈႁဝ်းၶႃႈလႆႈလီလႆႈပဵၼ် မိူဝ်ႈႁဝ်းၶႃႈမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၼႆၶႃႈ။ ၵူၺ်းၵႃႈဝႃႈ ဢမ်ႇၸႂ်ႈၵူႈၵေႃႉၶႃႈၼႃႇ တီႈတေတူပ်းမိုဝ်းပၼ် ဢမ်ႇၼၼ်ၵေႃႈ ႁူမ်ၸူမ်းၸွမ်း လွင်ႈဢွင်ႇမၢၼ်ၶွင်သူၸဝ်ႈၼၼ်ႉၼႆၶႃႈဢေႃႈ။ ၵူၺ်းဢမ်ႇၵႃးၶႃႈၼေႃႈ မၢင်ၵေႃႉမၢင်ၵူၼ်းၼႆႉ ၶတ်းၸႂ်ႁႃလၢႆးတၢင်း ၵူႈလၢႆးတၢင်းၶႃႈၼႃႇ။ ဢမ်ႇဝႃႈတေပဵၼ်လၢႆးတၢင်းဢွမ်ႈ လၢႆးတၢင်းသိုဝ်ႈ လၢႆးတၢင်းလၢႆလၢႆးၶႃႈ ပိူဝ်ႈတႃႇတေယႃႉၵဝ်း သႄႉသွမ်း သေႃႇသူၼ်း ႁႂ်ႈပိူၼ်ႈႁၼ်ၽိတ်းႁၼ်ပိူင်ႈ ၼင်ႇႁိုဝ်သူၸဝ်ႈၼၼ်ႉ တေဢမ်ႇၸၢင်ႈၵႂႃႇတၢင်းၼႃႈလႆႈ လႆႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ ၶဝ်သမ်ႉႁဵတ်းၸိူင်ႉၼၼ်လႃႇ ပေႃးဝႃႈၼႆၸိုင် ယွၼ်ႉၵွပ်ႈပိူဝ်ႈဝႃႈ ၶဝ်ၵူဝ်လႄႈ မၼ်းဢမ်ႇမီးလွင်ႈမၼ်ႈၵိုမ်း ၼႂ်းၽဝၸၢတ်ႈပၢၼ်ၶဝ် ႁဵတ်းၸိူင်ႉၼႆၶႃႈ။ မိူၼ်ၸိူင်ႉဝႃႈ ၶဝ်ဢမ်ႇမၼ်ႈၸႂ်ၼႂ်းတူဝ်ၶဝ် ဢမ်ႇၼၼ်ၵေႃႈ ၼႂ်းသၢႆငၢႆငဝ်းလၢႆး တီႈဢၼ်ၶဝ်ပဵၼ်ယူႇ ႁဵတ်းၸိူင်ႉၼႆဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မိူဝ်ႈဝႃႈသူၸဝ်ႈဢွင်ႇမၢၼ်ၵႂႃႇယဝ်ႉၶႃႈၼေႃႈ ၵူၼ်းႁိမ်းၸမ် ဢမ်ႇၼၼ်ၵေႃႈ ဢူၺ်းၵေႃႉသူၸဝ်ႈၼၼ်ႉ ယင်းတိုၵ်ႉယူႇဝႆႉတီႈၵဝ်ႇတီႈလဵဝ်ၵူၺ်း ပေႃးဝႃႈၼႆၸိုင်ၼႆ မၼ်းတေႁဵတ်းႁႂ်ႈ ဢူၺ်းၵေႃႉသူၸဝ်ႈၼၼ်ႉ ၶဝ်ၵေႃႈၵူဝ်ဝႃႈတေတူၵ်းလၢတ်ႈတူၵ်းလိုၼ်း ယူႇဝႆႉပႃႈလိုၼ်းလင်ပိူၼ်ႈ ႁဵတ်းၸိူင်ႉၼႆဢေႃႈ။ ဢမ်ႇၼၼ်ၵေႃႈ မၼ်းၼႄဝႃႈ ၶဝ်ၼၼ်ႉ ဢမ်ႇမီးလွင်ႈဢွင်ႇမၢၼ် ၼႂ်းၽဝၸၢတ်ႈပၢၼ် ဢမ်ႇမီးလွင်ႈတၢင်း တီႈဢၼ်မိူၼ်ၸႂ်ႁႃႉသင်ႁႃႉ ႁဵတ်းၼႆၶႃႈဢေႃႈ။ တႅၼ်းတီႈၶဝ်တေၶတ်းၸႂ် ၼင်ႇႁိုဝ်သမ်ႉပေႃးတေမိူၼ်ၼင်ႇသူၸဝ်ႈၵႂႃႇၼၼ်ႉ မၼ်းသမ်ႉႁိူဝ်ႉႁႅင်းၼႃႇပူၼ်ႉတီႈၼႆသေလႄႈ ၵွပ်ႈၼၼ်လႄႈ ၶဝ်ၵေႃႈၸင်ႇၵွႆႈမီးၸႂ်ဝႃႈ ဢမ်ႇၶႂ်ႈႁႂ်ႈသူၸဝ်ႈၼၼ်ႉ လႆႈလီလႆႈပဵၼ်ၵႂႃႇလိူဝ်သေၶဝ် ႁဵတ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶဝ်ၼၼ်ႉ ဝူၼ်ႉလီမႆႈၸႂ်ၸွမ်းၼႆၼေႃႈ။ ၵူၺ်းၵႃႈဝႃႈ မၼ်းပဵၼ်တၢင်းတီႈၽိတ်းၼၼ်ႉၼႃႇၼေႃႈ။ ၵူၼ်းမၢင်ၵေႃႉၼႆႉၶႃႈ ၵူဝ်သူၸဝ်ႈၼၼ်ႉ မီးလွင်ႈပဵၼ်ပၢႆးလႅၵ်ႈလၢႆႈၶႃႈ၊ ၵူဝ်သူၸဝ်ႈတူၵ်းသုမ်းဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈ ဢူၺ်းၵေႃႉမၢင်ၵေႃႉ ၵူၼ်းႁူႉၸၵ်း ၵူၼ်းႁိမ်းတူဝ်မၢင်ၵေႃႉၼႆႉ ပေႃးဝႃႈတေၵႂႃႇတီႈၼၼ်ႈဝႃႈ တေႁဵတ်းတီႈၼၼ်ႈဝႃႈ ၶဝ်ၵေႃႈတေလၢတ်ႈဝႃႈ ပေႃးဝႃႈသူတေၵႂႃႇၵႃႉၵႂႃႇၶၢႆၼႆ သူဢမ်ႇၵူဝ်သုမ်းႁႃႉ၊ သူဢမ်ႇၵူဝ်ၺႃးၽေးၸိူင်ႉၼၼ်ႁႃႉ၊ သူတေႁဵတ်းၸိူင်ႉၼၼ်ၼႆ သူဢမ်ႇၵူဝ်ၸိူင်ႉၼၼ်ၸိူင်ႉၼႆႁႃႉၼႆ ၶဝ်ၵေႃႈတေႁႃလၢႆးတၢင်း ဢမ်ႇၼၼ်ၵေႃႈ လၢတ်ႈၵႂၢမ်းႁႂ်ႈႁဝ်းၵူဝ် ႁႂ်ႈႁဝ်းၵေႃႈ ႁဝ်းသမ်ႉပေႃးဢမ်ႇၶႂ်ႈႁတ်းႁဵတ်း ႁတ်းၵႂႃႇပႅတ်ႈ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးတူၺ်းတႄႉၵေႃႈ မိူၼ်ႁၢင်ႈဝႃႈမႆႈၸႂ် ၵူၺ်းၵႃႈဝႃႈ မၼ်းပဵၼ်မႆႈၸႂ်ၼႂ်းတၢင်းတီႈၽိတ်းၼႆၶႃႈၼေႃႈ။ ၵူၼ်းႁဝ်းၶႃႈတႄႉ ပေႃးႁဝ်းဢမ်ႇႁတ်းႁဵတ်းႁတ်းသၢင်ႈ ႁတ်းၵႂႃႇႁတ်းပႆၼႆ ၸၢတ်ႈပၢၼ်ႁဝ်းၵေႃႈ မၼ်းတေႁိုဝ်ၸၢင်ႈမီးလွင်ႈလႅၵ်ႈလၢႆႈလႃႇၼေႃႈ ၸွင်ႇမႅၼ်ႈၶႃႈႁိုဝ်။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶဝ်ၼၼ်ႉယင်းတိုၵ်ႉဝူၼ်ႉလႄႈ ယူႇၸွမ်းငဝ်းလၢႆးဢၼ်ၵဝ်ႇၵဝ်ႇယူႇတႃႇသေႇၼႆၶႃႈဢေႃႈ။ မၼုသ်သႃႉၵူၼ်းႁဝ်းၶႃႈ မၢင်ၸိူဝ်းၼႆႉၶႃႈၼႃႇ ၶဝ်ၵေႃႈလွင်ႈပဵၼ်ပၢႆးလႅၵ်ႈလၢႆႈ ၵွပ်ႈပိူဝ်ႈၼၼ်လႄႈ ၶဝ်ၵေႃႈ ၶႂ်ႈႁႂ်ႈသူၸဝ်ႈၼၼ်ႉ ယူႇမိူၼ်ပၵ်းၵဝ်ႇပိူင်ၵဝ်ႇၸွမ်းၶဝ်ၵူၺ်း ၶဝ်ဢမ်ႇၶႂ်ႈႁႂ်ႈသူၸဝ်ႈၼၼ်ႉ မီးလွင်ႈပဵၼ်ပၢႆးလႅၵ်ႈလၢႆႈၵႂႃႇ ဢမ်ႇၼၼ်ၵေႃႈ မီးလွင်ႈၶိုၼ်ႈယႂ်ႇမႂ်ႇသုင်လိူဝ်သေၶဝ်ၵႂႃႇ ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ၶဝ်ၵေႃႈၸင်ႇႁႃလၢႆးတၢင်း ၵူဝ်လၢႆးတၢင်း ပိူဝ်ႈတႃႇတေၵႅတ်ႇၵင်ႈလႄႈ ႁႄႉႁၢမ်ႈဝႆႉ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ သင်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ႁူပ်ႉထူပ်းၺႃး ၵူၼ်းႁိမ်းတူဝ်ႁိမ်းၸမ် ပဵၼ်ဝႆႉၸိူင်ႉၼႆ ပေႃးဝႃႈၼႆၸိုင် ၼႆသမ်ႉတေႁပ်ႉမိူဝ်းၸိူင်ႉႁိုဝ်လႃႇ ၼႆၶႃႈၼေႃႈ။ ၵေႃႈ ၶေႃႈထီႉၼိုင်ႈၼႆၶႃႈ ၸႂ်ႁဝ်းၶႃႈၼႆႉ လူဝ်ႇလႆႈၵႅၼ်ႇၶႅင်ၶႃႈၼေႃႈ။ ႁဝ်းၶႃႈဝူၼ်ႉဝႆႉယဝ်ႉဝႃႈ ႁဝ်းၶႃႈၶႂ်ႈၵႂႃႇတီႈလႂ် ႁဝ်းၶႃႈၶႂ်ႈႁဵတ်းသင် ႁဝ်းမီးယိူင်းဢၢၼ်းၸိူင်ႉႁိုဝ် ပႄႉသမ်ႉဝႃႈ ပိူၼ်ႈတေမႃးလၢတ်ႈမႃးႁႄႉမႃးႁၢမ်ႈဝႃႈၼႆသေတႃႉ ပေႃးဝႃႈႁဝ်းၶႃႈဝူၼ်ႉႁၼ်ထိုင်ဝႃႈ သဵၼ်ႈတၢင်းဢၼ်ႁဝ်းၶႃႈပႆၼၼ်ႉ မၼ်းထုၵ်ႇမႅၼ်ႈလႄႈ မၼ်းလီတွၼ်ႈတႃႇႁဝ်းဢိူဝ်ႈၼႆၸိုင် ႁဝ်းၶႃႈၼႆႉၵေႃႈ လူဝ်ႇလႆႈသိုပ်ႇယၢင်ႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ ယႃႇပေဢဝ်ၶေႃႈၵႂၢမ်း ဢၼ်ပဵၼ် ၼႅၵႃႇတိပ်ႉ ဝႃႈ ၶေႃႈၵႂၢမ်းတီႈဢၼ်တေၸၢင်ႈယႃႉႁႂ်ႈသူၸဝ်ႈႁႅင်းၸႂ်တူၵ်းဝႃႈ ႁဵတ်းႁႂ်ႈသူၸဝ်ႈၵူဝ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ မႃးႁႄႉၵင်ႈပႅတ်ႈလွင်ႈတၢင်းလႄႈ ယိူင်းဢၢၼ်းၶွင်သူၸဝ်ႈ ႁဵတ်းၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ၵၢၼ်တီႈႁဝ်းၶႃႈႁပ်ႉထွမ်ႇၼႆၼၼ်ႉ ႁဝ်းၵေႃႈလူဝ်ႇလႆႈထတ်းတူၺ်းဝႃႈ ၶေႃႈၵႂၢမ်းဢၼ်လႂ်တီႈပိူၼ်ႈလၢတ်ႈမႃးၼၼ်ႉ တေႁဵတ်းႁႂ်ႈၸၢတ်ႈပၢၼ်ႁဝ်းၵႂႃႇတၢင်းၼႃႈ ဢမ်ႇၼၼ်ၵေႃႈ ၸၢတ်ႈပၢၼ်ႁဝ်းတူၵ်းတႅမ်ႇလႄႈ ၸိူင်ႉၼႆ ႁဝ်းၶႃႈၼႆႉၵေႃႈ လူဝ်ႇလႆႈၶတ်းၸႂ်ထွမ်ႇလႄႈ လိူၵ်ႈဢဝ် ထွႆႈၵႂၢမ်းၶေႃႈၼႄႉၼမ်း ဢၼ်တီႈတေၸၢင်ႈၸၼ်ၸၢတ်ႈပၢၼ်ႁဝ်းၵႂႃႇတၢင်းၼႃႈ ၵႃႈၼၼ်ႉၵူၺ်းၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ်လႃႇ။ ပေႃးဝႃႈႁဝ်းၶႃႈၺႃးငဝ်းလၢႆးၸိူင်ႉၼႆၼႆႉ ႁဝ်းၸွင်ႇၵိုင်ႇလီလႆႈၸႂ်လမ်ႁင်းၶဝ် ၸွင်ႇၵိုင်ႇလီလႆႈၸႂ်လဵၵ်ႉၸႂ်ၼွႆႉၶႃႈႁႃႉ တီႈႁူပ်ႉထူပ်းၺႃးၵူၼ်းႁိမ်းတူဝ်ၸိူင်ႉၼႆၼႆၶႃႈၼေႃႈ။ ၶေႃႈတွပ်ႇတႄႉၵေႃႈ ဢမ်ႇလူဝ်ႇလႆႈၸႂ်လဵၵ်ႉၸႂ်ၼွႆႉဢီႈသင်ၼႆၶႃႈ။ ၵူၺ်းၵႃႈ ႁဝ်းၶႃႈလူဝ်ႇလႆႈလိူၵ်ႈယူႇၸွမ်းလႄႈ ယူႇၸမ်ၵူၼ်းတီႈဢၼ်ပိူၼ်ႈၵမ်ႉထႅမ်ႁဝ်းၵႃႈၼၼ်ႉၵူၺ်းၼႆၶႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႄႈ ၼႂ်းၽဝၸၢတ်ႈပၢၼ်ႁဝ်းၼႆႉ မၼ်းတေမီးၵူၼ်းလၢႆလၢႆသႅၼ်းၶႃႈၼႃႇ။ ပႄႉသမ်ႉဝႃႈ ၼႂ်းၸၢတ်ႈပၢၼ်ႁဝ်းၼႆႉ တေမီးၵူၼ်းတီႈဢၼ်ၶႂ်ႈၸၼ်ႁဝ်းဝႆႉတၢင်းလင်တိၵ်းတိၵ်း ဝႃႈၼႆသေတႃႉ မၼ်းၵေႃႈတေၸၢင်ႈမီးယူႇၶႃႈၼေႃႈ ၵူၼ်းတီႈဢၼ်ပိူၼ်ႈၵမ်ႉထႅမ်ပၼ်ႁဝ်း သပွတ်ႉႁဝ်း ႁဵတ်းၸိူင်ႉၼႆ ဢမ်ႇဝႃႈတေပဵၼ်ပၢႆးဝူၼ်ႉ ဢၢႆႇတီႇယႃႇ လွင်ႈႁႅင်းၸႂ် ဢမ်ႇၼၼ်ၵေႃႈ လွင်ႈဢုၼ်ႇၸႂ်လႄႈ ၸိူင်ႉၼႆၼႆႉ မၼ်းၵေႃႈတေမီးယူႇၶႃႈယူႇၼေႃႈ ဢမ်ႇၼမ်ၵေႃႈဢေႇၼႆ။ ၵွပ်ႈၼၼ်လႄႈ ႁဝ်းၶႃႈၼႆႉၵေႃႈ လူဝ်ႇၶတ်းၸႂ်ယူႇၸမ်လႄႈ ထွမ်ႇၸွမ်းၵူၼ်းတီႈဢၼ်ပိူၼ်ႈသပွတ်ႉႁဝ်းၶႃႈၼေႃႈ ၵမ်ႉထႅမ်ပၼ်ႁႅင်းႁဝ်း ႁဵတ်းၸိူင်ႉၼႆဢေႃႈ။ မၼ်းတေလီတွၼ်ႈတႃႇပၢႆးၸႂ်ႁဝ်း ယဝ်ႉၵေႃႈ သဵၼ်ႈတၢင်းဢၼ်ႁဝ်းၶႃႈပႆၼၼ်ႉ မၼ်းၵေႃႈသမ်ႉၸၢင်ႈထိုင်လႆႈယူႇၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈၼႆႉၵေႃႈ ႁဝ်းၶႃႈလူဝ်ႇလႆႈမၼ်ႈၸႂ်ၼႂ်းတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ႁဝ်းၶႃႈတေႁဵတ်းဢီႈသင်ၼႆၼၼ်ႉ မၼ်းပဵၼ်သုၼ်ႇလႆႈ สิทธิขั้นพื้นฐาน ၶွင်တူဝ်ႁဝ်းယဝ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢဝ်ဢွၵ်းဢေႃလႄႈ ပၢႆးဝူၼ်ႉ ၼမ်ႉၸႂ် မိုဝ်းႁဝ်းႁဵတ်းသၢင်ႈၵႂႃႇၼႆၸိုင် မၼ်းပဵၼ်ပိုၼ်ႉထၢၼ်တီႈႁဝ်းၶႃႈမီးသုၼ်ႇလႆႈႁဵတ်းလႆႈသၢင်ႈ။ ၵွပ်ႈၼၼ်လႄႈ ႁဝ်းတေႁဵတ်းတေသၢင်ႈသင်ၵေႃႈ ႁဝ်းလူဝ်ႇလႆႈဝႆႉၸႂ်ၵႅၼ်ႇၶႅင် မီးယိူင်းဢၢၼ်းတီႈဢၼ်တႅၵ်ႇလႅင်းသေၵေႃႈ ႁဵတ်းသၢင်ႈၵႂႃႇ။ ဢၼ်ၶႂ်ႈလၢတ်ႈၼႆႉတႄႉၵေႃႈ ယႃႇပေဢဝ်ၵႂၢမ်းလၢတ်ႈၶွင်ၽႂ်သေၵေႃႉၵေႃႉ မႃးယႃႉလူႉၵွႆၵူၼ်ႇပင်းပႅတ်ႈ လွင်ႈယိူင်းဢၢၼ်းလႄႈ လွင်ႈၶတ်းၸႂ် ဢၼ်တီႈႁဝ်းၶႃႈၶႂ်ႈႁဵတ်းၶႂ်ႈသၢင်ႈၼၼ်ႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ၼႂ်းၽဝၸၢတ်ႈပၢၼ်ပီႈၼွင်ႉႁဝ်းၶႃႈၼၼ်ႉလူး ၸွင်ႇယၢမ်ႈႁူပ်ႉထူပ်းၺႃးၶႃႈၼႄႇ ၵူၼ်းၸိူင်ႉၼႆၼႆၶႃႈၼေႃႈ။ သင်ဝႃႈႁူပ်ႉထူပ်းၺႃး သမ်ႉတေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ၸိူင်ႉၼင်ႇႁဝ်းၶႃႈလၢတ်ႈၵႂႃႇမိူဝ်ႈၵႆႈၼၼ်ႉယဝ်ႉၶႃႈ။ ၵေႃႈသိုပ်ႇၶတ်းၸႂ်ၵႂႃႇၶႃႈၼေႃႈ။ ၵေႃႈပၼ်ႁႅင်းၸႂ် ၵူႈၵေႃႉၵူႈၵူၼ်းၼႆၶႃႈ။ သဵၼ်ႈတၢင်းဢၼ်ႁဝ်းၶႃႈပႆ ယိူင်းဢၢၼ်းတီႈဢၼ်ႁဝ်းၶႃႈမီးဝႆႉၼၼ်ႉ တႃႇမၼ်းတေဢွင်ႇမၢၼ်လႆႈၼၼ်ႉၶႃႈၼေႃႈ။ လိူဝ်သေဝႃႈ ပႂ်ႉမုင်ႈမွင်းၵၢမ်ႇၵုသူဝ်ႇယဝ်ႉၼႆ ဢၼ်လမ်ႇလွင်ႈလိူဝ်သေပိူၼ်ႈၼႆႉ ပဵၼ်လွင်ႈတၢင်းၶတ်းၸႂ်ႁဝ်းၶႃႈၼေႃႈ။ ပေႃးဝႃႈႁဝ်းၶႃႈၶတ်းၸႂ် မီးပၵ်းမီးပိူင် မီးဝိၼႄး ဢမ်ႇယွမ်းၵၢၼ်ႉသေ သိုပ်ႇၶတ်းၸႂ်ယူႇတိၵ်းတိၵ်းၼႆ ယုမ်ႇယမ်ဝႃႈ ဢမ်ႇႁိုင်ဝၼ်းၼိုင်ႈၼႆ လွင်ႈဢၼ်တီႈႁဝ်းၶႃႈၶႂ်ႈလႆႈၶႂ်ႈပဵၼ်ၼၼ်ႉ တေၸၢင်ႈထိုင်ယူႇၼႆၶႃႈၼေႃႈ။ မၼ်းဢမ်ႇထိုင်လႆႈဝႃႈၼႆသေတႃႉၵေႃႈ မၼ်းလီလိူဝ်သေႁဝ်းဢမ်ႇႁဵတ်းသင် ႁဵတ်းၸိူင်ႉၼႆၶႃႈၼေႃႈ။ လႄႈ ၽဝၸၢတ်ႈပၢၼ်တီႈႁဝ်းၶႃႈၵိူတ်ႇပဵၼ်ၵူၼ်းမႃးၼိုင်ႈၵေႃႉၼႆႉ မိူဝ်ႈႁဝ်းၶႃႈႁဵတ်းသၢင်ႈသင်သေမဵဝ်းမဵဝ်းၼၼ်ႉ မၼ်းပဵၼ်ၵုင်ႇသီႇၶႃႇလႄႈ သရေႇၼႃႈတႃ ပဵၼ်ၵႃႈၶၼ်ၼႂ်းတူဝ်ႁဝ်းၶႃႈၼၼ်ႉယဝ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းလႆႈပိုင်ႈဢိင်ဢဝ်မႃးတီႈ ၽဵၵ်ႉဢၼ်မီးၸိုဝ်ႈဝႃႈ ၼႆၶႃႈၼေႃႈ ၽဵၵ်ႉဢၼ်မီးၸိုဝ်ႈဝႃႈ ดึกสนิท ၼႆၶႃႈၼေႃႈ တႅမ်ႈတၢင်ႇဝႆႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။